大家好 မႂ်ႇသုင် မႂ်ႇသုင်ၶႃႈ။ မိူဝ်ႈၼႆႉ ႁဝ်းဢွၼ်ၵၼ်မႃးတူၺ်း လၢႆးလၢတ်ႈၵႂၢမ်းၶႄႇၼႆၶႃႈၼေႃႈ။ မိူဝ်ႈၼႆႉၼႆၵေႃႈ ထိုင်မၢႆ 9 ယဝ်ႉၼႆၶႃႈၼေႃႈ။ 你会开车吗？ 你会开车吗？ သူၶပ်းလူတ်ႉလႆႈယူႇႁႃႉၼႆၶႃႈၼေႃႈ။ သူမေႃၶပ်းလူတ်ႉယူႇႁႃႉၼႆၶႃႈ။ 你 ၼႆ တေဝႃႈ သူၼႆၶႃႈၼေႃႈ။ 会 တေဝႃႈ 会 ၼႆ မေႃၼႆၶႃႈၼေႃႈ။ 开车 开 ၼႆ တေဝႃႈ 开车 ၼႆ တေဝႃႈ ၶပ်းလူတ်ႉၼႆၶႃႈၼေႃႈ။ 吗 ၼႆ တေဝႃႈ ၵႂၢမ်းထၢမ်ၼႆၶႃႈၼေႃႈ။ ႁႃႉ ၼႆ တေဝႃႈ ၵႂၢမ်းထၢမ် ၸိူင်ႉၼၼ်ၼႆၶႃႈ။ 吗 ၼႆ တေဝႃႈ ႁႃႉ ၼႆ တေပဵၼ်ၵႂၢမ်းထၢမ်ၼႆၶႃႈ။ 你会开车吗？ သူမေႃၶပ်းလူတ်ႉယူႇႁႃႉ၊ သူၶပ်းလူတ်ႉလႆႈယူႇႁႃႉၼႆၶႃႈၼေႃႈ။ 你会开车吗？ သူမေႃၶပ်းလူတ်ႉယူႇႁႃႉၼႆၶႃႈၼေႃႈ။ 你会开车吗？ သူမေႃၶပ်းလူတ်ႉယူႇႁႃႉၼႆၶႃႈ။ 我会开车 ၶႃႈမေႃၶပ်းလူတ်ႉဢေႃႈၼႆၶႃႈၼေႃႈ။ ၶပ်းလူတ်ႉလႆႈဢေႃႈၼႆၶႃႈၼေႃႈ။ 我会开车 ၶပ်းလူတ်ႉလႆႈဢေႃႈ၊ ၶႃႈမေႃၶပ်းလူတ်ႉဢေႃႈၼႆၶႃႈ။ 我 ၼႆ တေဝႃႈ ၶႃႈၼႆၶႃႈၼေႃႈ။ 会 ၼႆ တေဝႃႈ မေႃၼႆၶႃႈၼေႃႈ။ 开 开 ၼႆ တေဝႃႈ ၶပ်းၼႆၶႃႈၼေႃႈ။ တီႈၼႆႈ 车 ၼႆ တေဝႃႈ လူတ်ႉၼႆၶႃႈ။ 我会开车 ၶႃႈမေႃၶပ်းလူတ်ႉၶႃႈဢေႃႈၼႆၶႃႈၼေႃႈ။ ပေႃးဝႃႈဢမ်ႇမေႃၼႆ ၸမ်တေဝႃႈ 我不会开车 ၼႆၶႃႈၼေႃႈ။ ၶႃႈဢမ်ႇမေႃၶပ်းလူတ်ႉၼႆၶႃႈ။ 不会 ၼႆ တေဝႃႈ ဢမ်ႇမေႃၼႆၶႃႈၼေႃႈ။ ၼႆ တေဝႃႈ 我会开车 ၶႃႈမေႃၶပ်းလူတ်ႉဢေႃႈၼႆၶႃႈ။ 我会开车 ၶႃႈမေႃၶပ်းလူတ်ႉဢေႃႈၼႆၶႃႈၼေႃႈ။ ၼႆ တေဝႃႈ 你累了吗？ 你累了吗？ သူႁိူဝ်ႉယဝ်ႉႁႃႉၼႆၶႃႈၼေႃႈ။ ၵႂၢမ်းထၢမ်မိူၼ်ၵၼ်ၶႃႈ။ 你 ၼႆ တေဝႃႈ သူၼႆၶႃႈၼေႃႈ။ 累 累 ၼႆ တေဝႃႈ ႁိူဝ်ႉၶႃႈ။ 了 ၼႆ တေ ယဝ်ႉၼႆၶႃႈၼေႃႈ။ 吗 吗 ၼႆ တေပဵၼ်ၵႂၢမ်းထၢမ် ႁႃႉၼႆၶႃႈၼေႃႈ။ 你累了吗？ သူႁိူဝ်ႉယူႇႁႃႉၼႆၶႃႈ။ 你累了吗？ သူႁိူဝ်ႉယူႇႁႃႉၼႆၶႃႈၼေႃႈ။ ၼႆ ႁမ်ႉတေဝႃႈ ႁဝ်းႁိူဝ်ႉယဝ်ႉၼႆၶႃႈၼေႃႈ။ 我累了 我累了 ႁဝ်းႁိူဝ်ႉယဝ်ႉၼႆၶႃႈၼေႃႈ။ 我 တေဝႃႈ ႁဝ်းၼႆၶႃႈၼေႃႈ။ 累 တေဝႃႈ ႁိူဝ်ႉၼႆၶႃႈၼေႃႈ။ 了 ၼႆ ယဝ်ႉၼႆၶႃႈၼေႃႈ။ 我累了 ႁဝ်းႁိူဝ်ႉယဝ်ႉၼႆၶႃႈ။ ပေႃးပိူၼ်ႈထၢမ်ႁဝ်းဝႃႈ သူႁိူဝ်ႉယူႇႁႃႉၼႆ ႁဝ်းၵေႃႈၶိုၼ်းတွပ်ႇဝႃႈ ႁဝ်းႁိူဝ်ႉယဝ်ႉၼႆၶႃႈၼေႃႈ။ ဢၼ်ၼႆႉတေပဵၼ်ၵႂၢမ်းတွပ်ႇၵႂၢမ်းထၢမ်ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ တီႈႁိူဝ်ႉၼၼ်ႉ ႁဝ်းၵေႃႈသႂ်ႇတူၺ်းတၢင်ႇဢၼ်ႁႂ်ႈလၢတ်ႈၵေႃႈလႆႈၼႆၶႃႈၼေႃႈ။ မိူၼ်ၸိူင်ႉဝႃႈ 你累了吗 ၼႆ ဢမ်ႇၸႂ်ႈၶႃႈၼႆ ႁဝ်းၵေႃႈၶိုၼ်းဝႃႈ 你吃了吗 ၼႆၵေႃႈလႆႈ။ 吃 ၼႆတေဝႃႈ ၵိၼ်ၼႆၶႃႈၼေႃႈ။ ႁဝ်းၵေႃႈယၢမ်ႈသွၼ်မႃးယဝ်ႉၼႆၶႃႈၼေႃႈ။ ပေႃးဝႃႈတူၺ်းတင်ႈတႄႇ တႄႇမၼ်းတေႃႇထိုင်တေႃႈလဵဝ်ၼႆတႄႉၵေႃႈ တေႁူႉယူႇၼႆၶႃႈၼေႃႈ။ ပေႃးဝႃႈဢမ်ႇပႆႇလႆႈတူၺ်းၼႆၵေႃႈ ၶိုၼ်းမႄးတူၺ်းတင်ႈတႄႇၸႃႉမၼ်းၵွၼ်ႇၼႆၶႃႈၼေႃႈ။ မၼ်းတေလႆႈတူၺ်းမႃးလိူဝ်ႈလိူဝ်ႈ မၼ်းၵေႃႈတေလႆႈၶဝ်ႈၸႂ်ငၢႆႈၼႆၶႃႈၼေႃႈ။ 我累了 ႁဝ်းႁိူဝ်ႉယဝ်ႉၼႆၶႃႈၼေႃႈ။ 我累了 ႁဝ်းႁိူဝ်ႉယဝ်ႉၼႆၶႃႈ။ ၼႆ ႁမ်ႉတေဝႃႈ 你饿了吗 ၼႆၶႃႈၼေႃႈ။ 你饿了吗 သူတွင်ႉမႆႈယဝ်ႉႁႃႉၼႆၶႃႈၼေႃႈ။ 你饿了吗 သူတွင်ႉမႆႈယဝ်ႉႁႃႉၼႆၶႃႈ။ 你 ၼႆတေဝႃႈ သူၼႆၶႃႈၼေႃႈ။ 饿 饿 ၼႆတေဝႃႈ တွင်ႉမႆႈၶႃႈၼေႃႈ။ 了 了 ၼႆတေဝႃႈ ယဝ်ႉၼႆၶႃႈၼေႃႈ။ 吗 ၼႆတေဝႃႈ ႁႃႉၼႆၶႃႈ။ 你饿了吗 သူတွင်ႉမႆႈယဝ်ႉႁႃႉၼႆၶႃႈ။ 你饿了吗 သူတွင်ႉမႆႈယဝ်ႉႁႃႉၼႆၶႃႈၼေႃႈ။ ၼႆ ႁမ်ႉႁဝ်းတေၶိုၼ်းတွပ်ႇဝႃႈ ႁဝ်းတွင်ႉမႆႈယဝ်ႉၼႆၶႃႈၼေႃႈ။ 我饿了 我饿了 ႁဝ်းတွင်ႉမႆႈယဝ်ႉၼႆၶႃႈၼေႃႈ။ 我 တေဝႃႈ ႁဝ်းၼႆၶႃႈၼေႃႈ။ 饿 饿 ၼႆတေဝႃႈ တွင်ႉမႆႈၼႆၶႃႈၼေႃႈ။ 了 ၼႆ ယဝ်ႉၼႆၶႃႈၼေႃႈ။ 我饿了 ႁဝ်းတွင်ႉမႆႈယဝ်ႉၼႆၶႃႈ။ 我饿了 ႁဝ်းတွင်ႉမႆႈယဝ်ႉၼႆၶႃႈၼေႃႈ။ ဢၼ်ၼႆႉတေဝႃႈ 我想睡觉 ၼႆၶႃႈၼေႃႈ။ ႁဝ်းၶႂ်ႈၼွၼ်းၼႆၶႃႈ။ 我 တေဝႃႈ ႁဝ်းၼႆၶႃႈၼေႃႈ။ 想 想 ၼႆႉ တေဝႃႈ ၶႂ်ႈ ၼႆၶႃႈၼေႃႈ။ 睡觉 ၼႆႉ တေဝႃႈ ၼွၼ်း ၼႆၶႃႈၼေႃႈ။ 我想睡觉 ၼႆၶႃႈၼေႃႈ။ 我想睡觉 ႁဝ်းၶႂ်ႈၼွၼ်း ၼႆၶႃႈ။ 我想睡觉 ႁဝ်းၶႂ်ႈၼွၼ်း ၼႆၶႃႈၼေႃႈ။ 你今天怎么样？ 你今天怎么样？ မိူဝ်ႈၼႆႉပဵၼ်ႁိုဝ် ၼႆၶႃႈၼေႃႈ။ မိူဝ်ႈၼႆႉ သူပဵၼ်ႁိုဝ်ဝႆႉ ၼႆၶႃႈ။ 你 ၼႆႉ တေဝႃႈ သူ ၼႆၶႃႈၼေႃႈ။ 今天 ၼႆႉ တေဝႃႈ မိူဝ်ႈၼႆႉ ၼႆၶႃႈ။ 今天 တေဝႃႈ မိူဝ်ႈၼႆႉၶႃႈၼေႃႈ။ 怎么样 တေဝႃႈ ပဵၼ်ႁိုဝ် ၼႆၶႃႈၼေႃႈ။ 怎么样 ပဵၼ်ႁိုဝ် ၼႆၶႃႈၼေႃႈ။ 你今天怎么样？ မိူဝ်ႈၼႆႉ သူပဵၼ်ႁိုဝ် ၼႆၶႃႈ။ 我今天很忙。 我今天很忙。 မိူဝ်ႈၼႆႉ သုၵ်ႉသၵ်ႉၼႃႇ ၼႆၶႃႈၼေႃႈ။ မိူဝ်ႈၼႆႉ သုၵ်ႉယုင်ႈၼႃႇ ၼႆၶႃႈၼေႃႈ။ မိူဝ်ႈၼႆႉ ၵၢၼ်ၼမ်ၼႃႇ ၸိူင်ႉၼၼ်ၵေႃႈလႆႈၶႃႈ။ 我 ၼႆႉ တေဝႃႈ ၶႃႈႁဝ်း ၼႆၶႃႈၼေႃႈ။ 今天 ၼႆႉ တေဝႃႈ မိူဝ်ႈၼႆႉ ၼႆၶႃႈၼေႃႈ။ 很 ၼႆႉ တေဝႃႈ ႁႅင်း ၼႆၶႃႈၼေႃႈ။ မိူၼ်ၸိူင်ႉဝႃႈ သုၵ်ႉသၵ်ႉႁႅင်း ၼႆၶႃႈၼေႃႈ။ သုၵ်ႉသၵ်ႉႁႅင်းၼႃႇ ၸိူင်ႉၼၼ်ၶႃႈၼေႃႈ။ 忙 ၼႆႉ တေဝႃႈ သုၵ်ႉသၵ်ႉ ၼႆၶႃႈၼေႃႈ။ 忙 ၼႆႉ သုၵ်ႉသၵ်ႉ ၼႆၶႃႈ။ 我今天很忙。 မိူဝ်ႈၼႆႉ သုၵ်ႉသၵ်ႉႁႅင်းၼႃႇ ၼႆၶႃႈၼေႃႈ။ 我今天很忙。 မိူဝ်ႈၼႆႉ သုၵ်ႉသၵ်ႉႁႅင်းၼႃႇ ၼႆၶႃႈၼေႃႈ။ 我今天很忙。 မိူဝ်ႈၼႆႉ သုၵ်ႉသၵ်ႉၼႃႇ ၼႆၶႃႈၼေႃႈ။ 明天见。 明天见。 မိူဝ်ႈၽုၵ်ႈမႃးထူပ်းၵၼ်ထႅင်ႈ ၼႆၶႃႈၼေႃႈ။ 明天见。 မိူဝ်ႈၽုၵ်ႈမႃးထူပ်းၵၼ်ထႅင်ႈ ၼႆၶႃႈ။ 明天 ၼႆႉ တေဝႃႈ မိူဝ်ႈၽုၵ်ႈ ၼႆၶႃႈၼေႃႈ။ 见 ၼႆႉ ၶိုၼ်းထူပ်းၵၼ်ထႅင်ႈ ၼႆၶႃႈ။ 见 ၼႆႉ တေဝႃႈ ထူပ်းၵၼ် ၼႆၶႃႈၼေႃႈ။ 明天见。 မိူဝ်ႈၽုၵ်ႈမႃးထူပ်းၵၼ်ထႅင်ႈ ၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈ ဝီႇတီႇဢူဝ်ႇၼႆႉ မီးၽွၼ်းလီ တွၼ်ႈတႃႇပီႈၼွင်ႉတႆးႁဝ်းၶဝ်ယူႇၼႆၵေႃႈ ယႃႇပေလိုမ်း သပ်ႉသၶရၢႆႉ ၵူတ်းလၢႆႉ ၵူတ်းသျႄးပၼ်ၽွင်ႈ ၼႆၶႃႈၼေႃႈ။ ယိၼ်းၸူမ်းယဝ်ႉၶႃႈ။ 谢谢大家。